လွင်ႈတၢင်းဢဵင်ႇသၼ်ႇ ပေႃႇပဵၼ်မႃးၼႆႉၼႆ ၽြႃးပဵၼ်ၸဝ်ႈ လႆႈႁေႃးဝႆႉ မီးယူႇပႅတ်ႇပိူင် ပႅတ်ႇမဵဝ်းၼေႃႈ။ တီႈၼႆႈ ႁဝ်းမုၼ်ၸၢင်းတႄႉၵေႃႈ တေမႃးႁေႃးၼႄ တီႈပွတ်းမၼ်း တီႈၵႅပ်ႈမၼ်း ႁႂ်ႈပေႃးတွင်းငၢႆႈ ႁႂ်ႈပေႃးပွင်ႇၸႂ်ငၢႆႈၼၼ်ႉၵူၺ်းၼေႃႈ။ ဢၼ်ပဵၼ်ၽေးၶဵၼ် ၼင်လိၼ်သၼ်ႇ ၼမ်ႉလုၵ်ႉၼမ်ႉၼွင်း လူမ်းလႅင်ႉယႂ်ႇ ၸိူဝ်းၼႆႉၼႆႉ ယွၼ်ႉပိူဝ်ႈဝႃႈ ၾိင်ႈၾႃႉလႅၵ်ႈလၢႆႈၼေႃႈ၊ ရႃႇသီႇဢုတုလႅၵ်ႈလၢႆႈ။ ရႃႇသီႇဢုတုၼႆႉသမ်ႉၼႆႉ မၼ်းၵေႃႈလႅၵ်ႈလၢႆႈၸွမ်း တၢင်းႁဵတ်းၵူၼ်းႁဝ်း၊ လႅၵ်ႈလၢႆႈၸွမ်း ၼမ်ႉၸႂ်ၵူၼ်းႁဝ်းဢႃႉၼေႃႈ။ တၢင်းႁဵတ်းၵူၼ်းႁဝ်းဢေႃႈ ၼမ်ႉၸႂ်ၵူၼ်းႁဝ်းဢေႃႈ တင်းရႃႇသီႇဢုတုၼႆႉ သၢမ်ဢၼ်ၼႆႉ မၼ်းၵွင်ႉၵၼ်ဝႆႉ၊ မၼ်းၵွင်ႉၵၼ်ဝႆႉ။ ပေႃးၵႂၢမ်းပႃႇလိၵေႃႈဝႃႈ ၵၢမ်ႇ ၸိတ်ႉ ဢုတုၼႆႉ၊ ၵၢမ်ႇ ၸိတ်ႉ ဢုတုၼႆႉ မၼ်းၵွင်ႉၵၼ်ဝႆႉ။ တၢင်းႁဵတ်းဢၼ်ဝႃႈၼႆႉ ပွင်ႇဝႃႈၵၢမ်ႇ၊ ၸိတ်ႉဢၼ်ဝႃႈ ပွင်ႇဝႃႈၸႂ်၊ ဢုတုဢၼ်ဝႃႈ ၾိင်ႈၾႃႉ ရႃႇသီႇ။ ပေႃးဝႃႈၵူၼ်းႁဝ်းၼႆႉ ပေႃးမီးၼမ်ႉၸႂ် လေႃးၽ တေႃးသ မေႃးႁ ယႂ်ႇႁႅင်းမႃးၼႆၵေႃႈ ပွင်ၵၢမ်ႇ၊ ၵၢမ်ႇမႃးပွင်ၵၢၼ်ႁဝ်း၊ ၵၢၼ်ဢၼ်ႁဝ်းႁဵတ်းၼႆၵေႃႈ ၶႂ်ႈလမ်ႇမၢၵ်ႈ ၶႂ်ႈမၢၵ်ႈမီး ယႃႉထၢတ်ႈၼမ်ႉထၢတ်ႈလိၼ်ၼႆသင် ၸဵမ်မၼ်းယႃႉတူၼ်ႈမႆႉတူၼ်ႈတွၵ်ႇ ယႃႉႁူၺ်ႈယႃႉလွႆၼႆ သၽႃႇဝၾိင်ႈၾႃႉ ပႃႇထိူၼ်ႇၸိူဝ်းလႆႈလူႉလႆႈလႅဝ်တင်းၼမ်၊ ၼင်လိၼ်မိူင်းၼႆၵေႃႈ မၼ်းလႆႈလူႉတင်းၼမ်လႄႈၼႃႇ။ ယွၼ်ႉၼႆသေ ရႃႇသီႇဢုတုၵေႃႈလႅၵ်ႈလၢႆႈ၊ ရႃႇသီႇဢုတုၵေႃႈၽွၵ်ႈပႅၼ်ႇၼၼ်ႉၼႃႇၼေႃႈ။ မၢင်ပွၵ်ႈမႃး ဢမ်ႇၸႂ်ႈၶိင်ႇၾူၼ်ၵေႃႈ ၾူၼ်တူၵ်းယႂ်ႇ၊ မၢင်ပွၵ်ႈၵေႃႈ လူမ်းယႂ်ႇလူမ်းႁႅင်း၊ မၢင်ပွၵ်ႈၵေႃႈ ၼင်လိၼ်သၼ်ႇၼႃႇ။ ယွၼ်ႉပိူဝ်ႈၼမ်ႉၸႂ်ၵူၼ်းႁဝ်း၊ ယွၼ်ႉပိူဝ်ႈတၢင်းႁဵတ်းၵူၼ်းႁဝ်းလႄႈ ၾိင်ႈၾႃႉ ရႃႇသီႇဢုတုၵေႃႈလႅၵ်ႈလၢႆႈၼႃႇ။ တေႃႈၼႆႉၵႂႃႇ ၼႂ်းၵမ်ႇၽႃႇလူင်ၼႆႉ ၼႂ်းၾေးၶဵၼ်ၼႆႉ မၼ်းတေၼမ်မႃး မၼ်းတေႁၢႆႉလိူဝ်ႁႅင်းၵႂႃႇတိၵ်းတိၵ်းယဝ်ႉၼေႃႈ။ ယွၼ်ႉပိူဝ်ႈဝႃႈ ၸႂ်လေႃးၽ ၸႂ်တေႃးသ ၸႂ်လမ်ႇမၢၵ်ႈ ၸႂ်ၵူၼ်းႁဝ်းၼႆႉၵေႃႈ မၼ်းၵေႃႈႁၢႆႉႁႅင်းမႃး ၵျၢမ်းႁႅင်းမႃး ႁၢႆႉၵျၢမ်းႁႅင်းမႃးၼႆလႄႈ ရႃႇသီႇဢုတုၵေႃႈ တိုၼ်းတေၵျၢမ်းလိူဝ်မႃးၼႆၵႂႃႇတိၵ်းတိၵ်းၼေႃႈ။ ယဝ်ႉၵေႃႈ လွင်ႈဢၼ်ၼင်လိၼ်သၼ်ႇဢဵင်ႇသၼ်ႇၼႆႉၼႆ လွင်ႈဢၼ်ၼႆႉ ၽူႈၶူၼ်ႉၶႂႃႉ တိၵ်ႈပၢတ်ႈပိင်ႇၺႃႇသျိၼ်းၶဝ်ၵေႃႈ လၢတ်ႈမႃးၼႆ မၼ်းပဵၼ်ယွၼ်ႉပိူဝ်ႈ ၼမ်ႉယွမ်းၼေႃႈ၊ တႂ်ႈလိၼ်ၼႆႉၼႆႉ ၼမ်ႉယွမ်းလူင်း ယွမ်းလူင်းၼႆႉ ၼင်လိၼ်လၼ်ႇတူၵ်းၶႃႈၼေႃႈ။ တီႈႁဝ်းယူႇၼိူဝ်လိၼ်မိူင်းၼႆႉ တႂ်ႈမၼ်းတေမီးၼမ်ႉ တေမီးလိၼ် မီးသၢႆးတင်းၼမ်ၶႃႈၼေႃႈ။ မိူၼ်ၼင်ႇၵူၼ်းၸိူဝ်းဢၼ်ယၢမ်ႈၶုတ်းၼမ်ႉမေႃႇဢဝေႇၸိၼေႃႈ၊ ၼမ်ႉသႅၼ်သႂ်ၼၼ်ႉ ၶုတ်းထိုင်လိုၵ်ႉလိုၵ်ႉၼၼ်ႉၼႃႇ၊ ၵူၼ်းၸိူဝ်းၼၼ်ႉ ၼိုင်ႈၶႄႈတေပွင်ႇၸႂ်ၼေႃႈ။ တႂ်ႈႁဝ်းယူႇၼႆႉ တေမီးၼမ်ႉ မီးလိၼ် မီးသၢႆး တေပဵၼ်လၢႆၸၼ်ႉလၢႆထၢပ်ႈ ပဵၼ်ထၢပ်ႈ ပဵၼ်ထၢပ်ႈပႆ။ ဢၼ်ပဵၼ်လိၼ်ပဵၼ်သၢႆး တႂ်ႈႁဝ်းယူႇၼႆႉ မၼ်းတေလၼ်ႇၶႃႈ မၢင်ပွၵ်ႈၼေႃႈ။ ယွၼ်ႉပိူဝ်ႈၼမ်ႉၼႆႉ မၼ်းယွမ်းလူင်း ယွမ်းလူင်းသေလႄႈ ၼင်လိၼ်ၼႆႉ မၼ်းလၼ်ႇ မၼ်းၵူၼ်ႇ မၼ်းလၼ်ႇၵူၼ်ႇပင်းၼႆႉ မၼ်းလၼ်ႇၼမ်ၼမ်လႄႈ တီႈႁဝ်းယူႇၼိူဝ်ၼင်လိၼ်ၼႆႉ မၼ်းၼွင်ႉသၼ်ႇၶႃႈ။ ပေႃးၼင်လိၼ်ၼႆႉသၼ်ႇမႃးၼႆၵေႃႈ သဵၼ်ႈတၢင်းၸိူဝ်းၼႆႉၵေႃႈ လူႉလႅဝ်၊ ၶူဝ်ၸိူဝ်းၼႆႉၵေႃႈ လၼ်ႇလႅဝ်ၼမ်ၶႃႈၼေႃႈ။ တီႈမိူင်းမၢၼ်ႈ တၢင်းသၵႅင်းၸိူဝ်းၼႆႉၼႆ ၶူဝ်ဢၼ်ယႂ်ႇယႂ်ႇ ၶူဝ်သၵႅင်းၸိူဝ်းၼႆႉၵေႃႈ လၼ်ႇ၊ ထၢတ်ႈၵွင်းမူးၸိူဝ်းၼႆႉၵေႃႈ လူႉလႅဝ်တင်းၼမ်ၶႃႈ။ တီႈမိူင်းမၢၼ်ႈၼႆႉ လူႉၼမ်သေ ၼႂ်းမိူင်းတႆးဢွၼ်ႇၶႃႈၼေႃႈ။ ယဝ်ႉၵေႃႈ တင်းမိူင်းထႆး မိူင်းၶႄႇၸိူဝ်းၼႆႉၵေႃႈ လူႉလႅဝ်တင်းၼမ်ယူႇၶႃႈ။ ၵဵဝ်ႇလူၺ်ႈၽေးၼင်လိၼ်သၼ်ႇဢဵင်ႇသၼ်ႇၼႆႉလႄႈသင် ၸဵမ်ၽေးၼမ်ႉ ၽေးၾႆး ၽေးၶုၼ် ၽေးသိုၵ်းၼေႃႈ ၽေးတၵႃႈၽေးၼႆႉၼႆ မၼ်းႁဵတ်းႁႂ်ႈၵူၼ်းႁဝ်း လႆႈႁူႉႁၼ်ဝႃႈ ၼႂ်းလေႃးၵလူင်ၼႆႉ ဢမ်ႇမၼ်ႈဢမ်ႇၵိုမ်းသင်ဝႃႈ ပဵၼ်ဢၼိၵ်ႉၸ မၼ်းပဵၼ်ပဵၼ်လူႉလူႉၼႆ ပဵၼ်လွင်ႈတၢင်းတုၵ်ႉၶလူင်လွၼ်ႉလွၼ်ႉ ပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇသင်မၼ်းလႆႈၼႆ။ ယွၼ်ႉပိူဝ်ႈၼႆ ၵူၼ်းႁဝ်းၼႆ ႁဝ်းလူဝ်ႇမေႃသတိ မေႃတူၺ်းၸွမ်းလွင်ႈလေႃးၵထမ်ႇတြႃး ဢၼ်ႁဝ်းလႆႈထူပ်းၺႃးလွင်ႈၽေးၶဵၼ်လူင်ၸိူင်ႉၼႆၵေႃႈ မၼ်းႁဵတ်းႁႂ်ႈႁဝ်းမေႃၶုၵ်းၸႂ်လႆႈ ႁႂ်ႈမီးသတိတြႃး မၼ်းႁဵတ်းႁႂ်ႈႁဝ်းႁၼ်ဝႃႈ ၼႂ်းမိူင်းၵူၼ်းၼႆႉ ဢမ်ႇမၼ်ႈဢမ်ႇၵိုမ်းသင်ၼႆၼေႃႈ။ ယၢမ်းမိူဝ်ႈလႆႈထူပ်းၺႃးၽေးၶဵၼ်ၸိူင်ႉၼႆ ၵူၼ်းႁဝ်းၼႆႉ မၼ်းတေဢမ်ႇမိူၼ်ၵၼ်။ ၵူၼ်းၵေႃႉဢၼ်မီးထၢတ်ႈၸႂ်တြႃး ဢၼ်ယၢမ်ႈၵျၢင်ႉၵမ်တြႃး ယၢမ်ႈမီးထၢတ်ႈတြႃးၼၼ်ႉတႄႉၵေႃႈ ၵူၼ်းၸိူဝ်းၼၼ်ႉ တေဢမ်ႇပေႃးတူၵ်းၸႂ် တေဢမ်ႇပေႃးတိုၼ်ႇၽၢၼ်ႇၵူဝ်ႁေဢီႈသင်။ ယွၼ်ႉပိူဝ်ႈဝႃႈ မၼ်းႁူႉလွင်ႈလေႃးၵထမ်ႇတြႃး။ ၵူၼ်းၸိူဝ်းဢၼ်ယၢၼ်ၵႆတြႃး ဢမ်ႇႁဵၼ်းႁူႉတြႃး ဢမ်ႇပွင်ႇၸႂ်ထမ်းတြႃးၼၼ်ႉတႄႉၵေႃႈ ၵူၼ်းၸိူဝ်းၼၼ်ႉ ပေႃးယၢမ်းမိူဝ်ႈလႆႈထူပ်းၺႃးၽေးဢၼ်ႇတရၢႆႇ လေႃးၵထမ်ႇၸိူင်ႉၼႆၼႆႉ ၶဝ်တေတူၵ်းၸႂ် တေတိုၼ်ႇၽၢၼ်ႇ တေပဵၼ်တေႃးသ တေပဵၼ်လွင်ႈတၢင်းတူၵ်းၸႂ် လႆႈမႆႈၸႂ် လႆႈၶီၸႂ်ၼေႃႈ။ ယွၼ်ႉပိူဝ်ႈၼႆ ၸိူဝ်းႁဝ်းႁႃး လႆႈမႃးယူႇၼႂ်းလေႃးၵထမ်ႇလူင်ၼႆႉၼႆ ၽႂ်ၵေႃႈတေဢမ်ႇပူၼ်ႉလွတ်ႈလႆႈ လွင်ႈလေႃးၵထမ်ႇၽေးၶဵၼ်လူင်ၼႆႉ မဵဝ်းၼိုင်ႈၵေႃႈမဵဝ်းၼိုင်ႈ လဵၵ်ႉလႄႈတၢင်းၵေႇ ဢေႇလႄႈတၢင်းမၢင်ၼႆ ၽေးၶဵၼ်လူင်ၼႆႉ ႁဝ်းတိုၼ်းတေလႆႈထူပ်းၺႃးယူႇ ၵူႈၵေႃႉၵူႈၵူၼ်းယဝ်ႉၼေႃႈ။ ၽွင်းယၢမ်းမိူဝ်ႈမီးၶၢဝ်းယၢမ်းလီၼၼ်ႉၼႆၵေႃႈ ႁႂ်ႈမေႃၶုၵ်းၸႂ်လႆႈ ၵၢၼ်လီၵၢၼ်ၵုသူဝ်ႇၼမ်ၼမ် ႁင်းၽႂ်မၼ်းသေၵမ်းၼေႃႈ။